ၵေႃႈ ပၢင်လိူၵ်ႈတင်ႈၵေႃႈ မိူဝ်ႈၽုၵ်ႈၼႆႉယဝ်ႉၶႃႈၼေႃႈ ဝၼ်းထီႉ 8 ၼႆႉၶႃႈၼႃႇ။ မိူဝ်ႈလဵဝ် ၶၢဝ်ႇသၢႆမွၵ်ႇႁွမ်ၵေႃႈ တိုၵ်ႉတေၵႂႃႇၶိုၼ်ႈၵၢၼ်ၶႃႈဢေႃႈ။ ဝၼ်းသဝ် ဝၼ်းတိတ်ႉၼႆႉၵေႃႈ ႁဝ်းၶႃႈလႆႈၵႂႃႇၶိုၼ်ႈၵၢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၵေႃႈၵႂႃႇတူၺ်းငဝ်းလၢႆးပၢင်လိူၵ်ႈတင်ႈၼႆႉၶႃႈ။ ဢေႃႈၶႃႈ ပၼ်ႁႅင်းၸႂ်ပီႈၼွင်ႉၶႃႈ ၵူႈၵေႃႉၶႃႈၼေႃႈ။ ၵေႃႈယႃႇလိုမ်းၶႃႈၼေႃႈ ၸူဝ်းၵၼ်ၵႂႃႇၼႆႉၶႃႈၼႃႇ ၸူဝ်းၵၼ်ၵႂႃႇ ၸႂ်ႉသုၼ်ႇလႆႈၽႂ်ၽႂ်မၼ်းၼႆႉၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇၼႂ်းဢိူင်ႇဝၢၼ်ႈပိုၼ်ႉတီႈ ဢၼ်တီႈႁဝ်းၶႃႈမီးသုၼ်ႇလႆႈၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းၶႃႈၼႃႇ။ မႃးတွင်ႈတၵ်ႉပီႈၼွင်ႉၶႃႈ မီးၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ။